မိူဝ်ႈၽြႃးပဵၼ်ၸဝ်ႈ သတၢင်းသုင်းတေႃႇမူႇ ယူႇၵႃႈတီႈၼႂ်းမိူင်း မၵထတိူင်း မိူင်းမႃႇတုလႃႉ။ မိူဝ်ႈယူႇၵႃႈၼၼ်ႉၼႆ ႁွင်ႉဢဝ်ရႁၢၼ်းၶဝ်မႃးလႄႈ ၵေႃႈၼႆ တူဝ်ၸဝ်ႈၵဝ်ႇ ၶိုၼ်းမိူၼ်ၼင်ႇ ၵုၼ်တီႈပိုင်ႈၼၼ်ႉသေလႄႈ ပိုင်ႈတူဝ်ၸဝ်ႈၵဝ်ႇၶိုၼ်းၵၼ်တင်းသဵင်ႈလႃႈ ၼႆဝႃႈ။ ပိုင်ႈတူဝ်ၸဝ်ႈၵဝ်ႇလႄႈ ယူႇၵၼ်တင်းသဵင်ႈလႃႈ။ ႁၼ်တူဝ်ၸဝ်ႈၵဝ်ႇ ၶိုၼ်းၵူဝ်းၵွႆႇ တူဝ်ၸဝ်ႈၵဝ်ႇလႄႈ ယူႇၵၼ်တင်းသဵင်ႈလႃႈၼေႃႈ။ လိူဝ်သေၵူဝ်းၵွႆႇတူဝ်ၸဝ်ႈၵဝ်ႇၵႂႃႇ ၵႂႃႇၵူဝ်းၵွႆႇပိုင်ႈဢိင်တၢင်ႇၸိူဝ်ႉတၢင်ႇမဵဝ်းၼၼ်ႉ ယႃႇပေႁႂ်ႈပဵၼ်လႃႈၼေႃႈ။ ၼႆႉပဵၼ်ၶေႃႈယႂ်ႇယႂ်ႇၵႃႈၼႆႉ။ သမ်ႉထႅင်ႈပွၼ်ႈသမ်ႉဝႃႈ တြႃး ဢၼ်မိူၼ်ၼင်ႇပဵၼ်ၵုၼ်တီႈပိုင်ႈတီႈဢိင်ၼၼ်ႉ ၶိုၼ်းလႆႈပိုင်ႈဢိင်ၵၼ်လႃႈၼေႃႈ။ မီးတြႃးၵေႃႈယဝ်ႉ တြႃးၼႆႉၵေႃႈယဝ်ႉ ပဵၼ်တီႈပိုင်ႈတီႈဢိင်တီႈၵူဝ်းၵွႆႇၼႆဝႃႈ။ လိူဝ်သေတြႃးၵႂႃႇ တီႈပိုင်ႈတီႈဢိင်ၵူဝ်းၵွႆႇသူၼၼ်ႉ ယႃႇပေႁႂ်ႈမီးလႃႈၼေႃႈ။ ဢဝ်တြႃးပဵၼ်ၵုၼ်တီႈပိုင်ႈ ဢဝ်တြႃးပဵၼ်တီႈၵူဝ်းၵွႆႇ လိူဝ်သေတြႃးၵႂႃႇ ယႃႇပေၵႂႃႇပိုင်ႈဢိင်ၵူဝ်းၵွႆႇသင်လႃႈၼေႃႈ။ ႁဵတ်းၼၼ်ၼႆလႄႈ ယူႇလႃႈၼေႃႈ။ ၼႆႉမၼ်းၵႅပ်ႈၼႃႇ တၵႃႇၶဝ် တေဢမ်ႇႁူႉတီႈပွင်ႇမၼ်းတႄႉတႄႉၶဝ်ၼႆႉၼေႃႈ။ ဢလူဝ်ႇ ၸိုဝ်ႈဝႃႈၼၼ်ၼႆႉ ဝႃႈၼႆ ဢၼ်ႁဝ်းပိုင်ႈၽြႃး ၸိူဝ်းၼႆႉၵေႃႈ ဢမ်ႇလႆႈပိုင်ႈဢႃႈ ၼေႃႈ။ ႁဝ်းပိုင်ႈပေႃႈပိုင်ႈမႄႈ ပိုင်ႈတၢင်ႇၸိူဝ်ႉတၢင်ႇမဵဝ်း ၸိူဝ်းၼႆႉၵေႃႈ ဢမ်ႇလႆႈပိုင်ႈဢႃႈ။ ႁဝ်းၵူဝ်းၵွႆႇၽြႃး ၸိူဝ်းၼႆႉၵေႃႈ ဢမ်ႇလႆႈၵူဝ်းၵွႆႇဢႃႈ ၼႆ။ မၢင်ၸႃႉ ၵူဝ်းၵွႆႇၽီ ၵူဝ်းၵွႆႇသၢင် ၵူဝ်းၵွႆႇတႂ်ႈ ၵူဝ်းၵွႆႇၼိူဝ် မီးလူး။ ၵူၺ်းၼႃႇ ပေႃးတေမႃးၸႅတ်ႈၸီႉဢဝ် လွၼ်ႉၵႅၼ်ႇမၼ်း ပေႃးၼႆ ဢၼ်ၽြႃးပဵၼ်ၸဝ်ႈ ၶႂ်ႈဝႃႈၶႂ်ႈႁူႉၼၼ်ႉတႄႉ မၼ်းပဵၼ်တႃႇဢွၵ်ႇပူၼ်ႉ ဢူတ်းၶၢၼ်ၸႂ်တုၵ်ႉယၢၵ်ႈ တႃႇလႆႈမၵ်ႉလႆႈၽူဝ်ႇ ထိုင်ၼိပ်ႉပၢၼ်ႇၼၼ်ႉၼႆႉ။ ပေႃးတႃႇၸိူင်ႉၼၼ် ပေႃးၼႆဝႃႈ ၶိုၼ်းလႆႈဢဝ်တူဝ်ၸဝ်ႈၵဝ်ႇ ပဵၼ်ၵုၼ်တီႈပိုင်ႈၶိုၼ်းဝႃႈ ၼႃႇ ဢတ်ႉတတိပႃႇ ဢဝ်တူဝ်ၸဝ်ႈၵဝ်ႇ ပဵၼ်ၵုၼ်တီႈပိုင်ႈၼၼ်ႉသေလႄႈ ဢႃးၵူဝ်းတူဝ်ၸဝ်ႈၵဝ်ႇ ႁဵတ်းဢဝ် ႁႃဢဝ် ၵျၢင်ႉၵမ်ဢဝ် ဢႃးထုၵ်ႈဢဝ် ၵႂၢမ်းယႃႉဢဝ် ၼၼ်ႉၼႃႇ ၼၼ်ႉပိူၼ်ႈဝႃႈ ပိုင်ႈတူဝ်ၸဝ်ႈၵဝ်ႇလူးၼၼ်ႉ။ မၢင်ၵေႃႉ ပိုင်ႈတူဝ်ၸဝ်ႈၵဝ်ႇၸိူင်ႉၼႃႇ ပႂ်ႉပိုင်ႈပိူၼ်ႈၵူၺ်းၼႃႇ။ ပေႃးႁၼ်ပိူၼ်ႈ ႁဵတ်းႁူဝ်ၵႂႃႇယဝ်ႉ ၵိၼ်ၼမ်ႉၼႆႉ သၢင်ႈၸႂ်တူဝ်ၸဝ်ႈၵဝ်ႇသမ်ႉ ပိုင်ႈတူဝ်ၸဝ်ႈၵဝ်ႇၼၼ်ႉၼႃႇ။ ပေႃးၵႂႃႇၸႂ်ယႂ်ႇပိူၼ်ႈၸိူင်ႉၼၼ် ပဵၼ်ဝႃႈၼၼ် တႃႇတေဢွၵ်ႇပူၼ်ႉ ပူၼ်ႉၶၢၼ်ၸႂ်တုၵ်ႉယၢၵ်ႈၼၼ်ႉ ဢမ်ႇလႆႈ၊ တႃႇတေၸႂ်ထိုင်မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢတ်ႉတတိပႃႇ ၶိုၼ်းပိုင်ႈဢိင်တူဝ်ၸဝ်ႈၵဝ်ႇ မိူၼ်ၼင်ႇပဵၼ်ၵုၼ်ၵၢင်ၼမ်ႉၼၼ်ႉသေလႄႈ ပေႃးလွတ်ႈၽေးၼၼ်ႉလႃႈၼေႃႈ။ ၶေႃႈၼိုင်ႈၵေႃႈ ၶိုၼ်းၵူဝ်းၵွႆႇတူဝ်ၸဝ်ႈၵဝ်ႇလႃႈၼေႃႈ။ ၵူဝ်းၵွႆႇတူဝ်ၸဝ်ႈၵဝ်ႇၼႆႉ ၸိုဝ်ႈဢဝ်တူဝ်ၸဝ်ႈၵဝ်ႇပဵၼ်ယႂ်ႇၼၼ်ႉၼႃႇ၊ ဢဝ်ၸႂ်သႂ်ႇမၼ်းၼႆလႄႈ ၼင်ႇႁိုဝ်မၼ်းတေလီၼၼ်ႉ ၶတ်းၸႂ်ၵျူဝ်းၸႃးၼႃႇ။ လႆႈၽွင်ႈဝႃႈ ဢဝ်တူဝ်ပဵၼ်ယႂ်ႇ တူဝ်ႁဝ်းၸႂ်ႁဝ်းပဵၼ်ယႂ်ႇၶိုၼ်းဢေႃႈ။ ႁဝ်းၵႂႃႇဢဝ်ပိူၼ်ႈပဵၼ်ယႂ်ႇလၢႆလၢႆၵူၺ်း တူဝ်ႁဝ်းတႄႉ ဝႆႉၸႅမ်ႇဝႆႉယွႆႈ ၶတ်းၸႂ်ၵျူဝ်းၸႃး တၢင်းလီသႂ်ႇၼႂ်းမၼ်းၼင်ႇ ပေႃးၼႆ မၼ်းၼႆႉ ပူၼ်ႉတုၵ်ႉထိုင်သုင်ႇၵႂႃႇၼႆ။ ပေႃးဢဝ်တူဝ်ႁဝ်းပဵၼ်ယႂ်ႇ ပေႃးၼႆ ၼင်ႇႁိုဝ်ဢၼ်လီဢၼ်မျၢတ်ႈ တေမီးၼႂ်းမၼ်းၼႆ တေၶတ်းၸႂ်ၵျူဝ်းၸႃးသႂ်ႇယဝ်ႉဝႃႈ။ ႁဝ်းဝႆႉမၼ်းပဵၼ်ယႂ်ႇယဝ်ႉလူး ၼင်ႇႁိုဝ်သီႇလတေၼမ် သမႃႇထိတေၼမ် ပိၺ်ႇၺႃႇတေၼမ် ၼင်ႇႁိုဝ်တြႃးတၢင်းႁူႉတေၼမ် ဢမဵဝ်းမဵဝ်းၼႆ ႁဝ်းတေဢဝ်သႂ်ႇဢဝ်ၼႃႇၼႂ်းတူဝ်ႁဝ်း ၼၼ်ႉလႄႈ ႁဝ်းဢဝ်တူဝ်ပဵၼ်ယႂ်ႇဢေႃႈ။ မၢင်ၸႃႉၵေႃႈ ဢဝ်တူဝ်ပိူၼ်ႈပဵၼ်ယႂ်ႇၵူၺ်းၼႃႇ၊ ပေႃးပိူၼ်ႈႁူႉပိူၼ်ႈမေႃ ပိူၼ်ႈမီးသီႇလ မီးသမႃႇထိ မီးပိၺ်ႇၺႃႇၵေႃႈယဝ်ႉ ႁဝ်းမီးၵေႃႈယဝ်ႉ ၸိူင်ႉၼၼ်ၼႃႇ၊ ဢဝ်တူဝ်ပိူၼ်ႈပဵၼ်ယႂ်ႇၵူၺ်းၼၼ်ႉ ဢမ်ႇလႆႈႁွင်ႉဝႃႈ ဢဝ်တူဝ်ပဵၼ်ယႂ်ႇ။ ၽြႃးပဵၼ်ၸဝ်ႈ ၶႂ်ႈႁူႉၼႆ မၢင်ၵေႃႉၼႆႉ မၼ်းဢႃးၵူဝ်းပိူၼ်ႈပူၼ်ႉၼႃႇဝႃႈၼႃႇ။ ၸဵမ်လေႃးၵီႇဢၵျူဝ်းၵေႃႈ ပႂ်ႉဢႃးၵူဝ်းပိူၼ်ႈၵူၺ်း၊ လေႃးၵုတ်ႉတရႃႇဢၵျူဝ်း ပႂ်ႉဢႃးၵူဝ်းပိူၼ်ႈၵူၺ်း၊ တူဝ်ၸဝ်ႈၵဝ်ႇၼႆႉ ဢမ်ႇႁူႉထိုင်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼၼ်ႉပူၼ်ႉမူတ်းသၢင်ႈလႄႈဝႃႈ။ ဢေႃႈ ၵဝ်ဢမ်ႇၸၢင်ႈပိုင်ႈၽႂ်ဢႃႈ တီႈတႄႉမၼ်း တီႈဢယေးယႂ်ႇမႃး ၵဝ်တေပိုင်ႈတူဝ်ၵဝ်ၸႂ်ၵဝ်ၵူၺ်းယဝ်ႉၼႆ ၶိုဝ်းပေႃးႁူႉၸိူင်ႉၼၼ်ဝႃႈ။ ၸဵမ်ၸႃးတူၺ်းၼေႃႈ တေပဵၼ်ၼၼ်ၵူၺ်းၵၼ်ၼႃႇ။ ၵူၼ်းပေႃးတေတၢႆမႃးယဝ်ႉၼႃႇ တေပူၼ်ႉဢပႄႇသီႇပုင်ႇၼႆ တေၵႂႃႇယွၼ်းပိုင်ႈၽႂ်။ ဢလူဝ်း ပေႃႈၸွမ်းၵႂႃႇၵႅတ်ႇၶႄၵၢင်ပၼ်လူး မႄႈၸွမ်းၵႂႃႇၵႅတ်ႇၶႄၵၢင်ပၼ်လူး ၽူဝ်ၸွမ်းၵႂႃႇၵႅတ်ႇၶႄပၼ်လူး မေးၸွမ်းၵႂႃႇၵႅတ်ႇၶႄပၼ်လူးၼႆ ၵႂႃႇဢႃးၵူဝ်းၽႂ်ၵေႃႈဢမ်ႇလႆႈ လုၵ်ႈလၢၼ်ပီႈၼွင်ႉ ၸဝ်ႈၶုၼ်ၸဝ်ႈႁုၼ် ဢႃးၵူဝ်းၽႂ်ၵေႃႈဢမ်ႇလႆႈ ပေႃးတေတၢႆမႃး တႃႇတေၵႂႃႇတူၺ်းဢပႄႇသီႇပုင်ႇ ယႃႇပေႁႂ်ႈတူၵ်းၼၼ်ႉ တူၺ်းလူး။ ပေႃးတူဝ်ၸဝ်ႈၵဝ်ႇႁဵတ်းဝႆႉလီလီၼႆ ဢႃးၵူဝ်းတူဝ်ၸဝ်ႈၵဝ်ႇဝႆႉၵႂႃႇၼႃႇ ပူၼ်ႉဢဝ်ၼႃႇၼၼ်ႉ။ ၼၼ်ႉ ၽြႃးပဵၼ်ၸဝ်ႈၶႂ်ႈဝႃႈၼႆၼႃႇ ၶႂ်ႈႁူႉၼႃႇ။ တႃႇတေၵႂႃႇထိုင်မိူင်းၽီ တီႈမျၢတ်ႈၼူၼ်း တၢင်းလီဢမ်ႇႁဵတ်းဝႆႉႁၢင်ႈလႄႈ ပေႃးတေတၢႆမႃး ဢလူဝ်း ပေႃႈမႄႈပီႈၼွင်ႉ ၽူဝ်မေး မိတ်ႈသူၺ်ႇ သူၸဝ်ႈၵဝ်ၶႃႈ ၵႂႃႇသူင်ႇထိုင်မိူင်းၽီလူး ပိူၼ်ႈဝႃႈမၼ်းပျေႃႇၼႃႇဝႃႈ ၶျၢမ်းသႃႇၼႃႇဝႃႈၼႆ ၽႂ်တေၸၢင်ႈၵႂႃႇသူင်ႇၼႃႇ ၽႂ်ဢမ်ႇၸၢင်ႈၵႂႃႇသူင်ႇ။ ပေႃးႁူႉတူဝ်ဝႆႉ တဵမ်ၸဝ်ႈတဵမ်ၸဵဝ်းဝႆႉလႄႈ ႁဝ်းပိုင်ႈဢိင်တူဝ်ၸႂ်ႁဝ်း ႁဵတ်းဝႆႉလီလီငၢမ်းငၢမ်း ႁဝ်းတၢႆၵႂႃႇၵူၺ်းႁဝ်းၼၼ်ႉယဝ်ႉ။ ၼႆႉႁွင်ႉဝႃႈ ဢတ်ႉတသရၼႃႇ ဝႃႈၼႃႇ။ တူဝ်ပိုင်ႈတူဝ် ၸႂ်ပိုင်ႈၸႂ် တူဝ်ၵူဝ်းၵႂၢႆႇၶိုၼ်းတူဝ် ၸႂ်ၶိုၼ်းၵူဝ်းၵႂၢႆႇၶိုၼ်းၸႂ်ႁဝ်း ဝႃႈၼႆ။ မဵဝ်းၼၼ်ႉၼႆႉ ပူၼ်ႉတုၵ်ႉထိုင်သုၵ်းငၢႆႈ မၢင်ၵေႃႉၼႆႉ ပႂ်ႉၸႂ်ယႂ်ႇပိူၼ်ႈလႆႈၼႃႇ တၵႃႇၶဝ်ဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ လိူဝ်ၼၼ်ႉမီးဢႃႈ လိူဝ်တူဝ်လိူဝ်ၸႂ်ၵႂႃႇၼႆ ထမ်ႇမတီႇပႃႇ ထမ်ႇမတရၼႃႇ ဢၼိၺ်ႇၺတရၼႃႇ သမ်ႉဢဝ်တြႃးဝႃႈၵၼ်ၼႆ လိူဝ်သေတူဝ်ၸႂ်ၵႂႃႇတၢင်းၼွၵ်ႈမၼ်းၼႆ ဢမ်ႇၸၢင်ႈပိုင်ႈဢၼ်ၸႂ်ဢႃႈ။ ၽြႃးၵေႃႈဢမ်ႇလႆႈၵူဝ်းၵႂၢႆႇ တြႃးဢမ်ႇလႆႈၵူဝ်းၵႂၢႆႇ သင်ႇၶႃႇဢမ်ႇလႆႈၵူဝ်းၵႂၢႆႇ ဢၼ်ၼၼ်ႉဢမ်ႇၸႂ်ႈ။ တေလႆႈဢဝ်တြႃးႁဵတ်းမိူၼ်ၼင်ႇၵုၼ်ၵၢင်ၼမ်ႉ တေလႆႈပဵၼ်တီႈပိုင်ႈဝႃႈ ၼႃႇ။ တြႃးၽြႃးပဵၼ်ၸဝ်ႈၼၼ်ႉ ဢဝ်ႁဵတ်းမိူၼ်ၼင်ႇၵုၼ်ၵၢင်ၼမ်ႉ တေလႆႈပဵၼ်တီႈပိုင်ႈ လွတ်ႈၽေးလွတ်ႈလၢၼ်ၼၼ်ႉယဝ်ႉဝႃႈ။ သမ်ႉ ထမ်ႇမတရၼႃႇ တေလႆႈၵူဝ်းၵႂၢႆႇတြႃးဝႃႈ။ တီႈလဵဝ် တြႃးၼၼ်ႉပဵၼ်တီႈၵူဝ်းၵႂၢႆႇပိုင်ႈဢိင်ယဝ်ႉဝႃႈ။ ဢၼိၺ်ႇၺတရၼႃႇ လိူဝ်သေတြႃးၵႂႃႇၼႆႉ တေဢမ်ႇလႆႈၵႂႃႇၵူဝ်းၵႂၢႆႇပိုင်ႈဢိင်တၢင်ႇမဵဝ်းၼႆဝႃႈ။ ပေႃးၵႂႃႇပိုင်ႈဢိင်တၢင်ႇမဵဝ်းၼႆ ၵႂႃႇတၢင်းၽိတ်းပႅတ်ႈယဝ်ႉလူး။ တီႈတြႃးၼၼ်ႉ ႁဝ်းသမ်ႉၵူဝ်းၵႂၢႆႇသေလႄႈ ၵႂႃႇၵူဝ်းၵႂၢႆႇတၢင်ႇမဵဝ်းဝႆႉၼႆ ၵႂႃႇတၢင်းၽိတ်းယဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼႆ မၼ်းထိုင်တီႈထိုင်တၢင်းလႄႈ ပေႃးၵူဝ်းၵႂၢႆႇတြႃးၸိူင်ႉၼၼ်ၼႆ မိူၼ်ၼင်ႇႁဝ်းၵူဝ်းၵႂၢႆႇၽြႃး ၵွပ်ႈပိူဝ်ႈမၼ်းပဵၼ်တြႃးၽြႃးပဵၼ်ၸဝ်ႈ။ ပေႃးၵူဝ်းၵႂၢႆႇတြႃးလႆႈၼႆ ၽြႃးၵေႃႈလႆႈႁွင်ႉဝႃႈႁဝ်းၵူဝ်းၵႂၢႆႇ၊ သင်ႇၶႃႇၵေႃႈႁဝ်းလႆႈႁွင်ႉဝႃႈႁဝ်းၵူဝ်းၵႂၢႆႇၼႃႇ။ ပေႃးၵူဝ်းၵႂၢႆႇတြႃးလႆႈၼႆ ပေႃးဝႃႈတြႃးႁဝ်းယင်းၵူဝ်းၵႂၢႆႇၼႆ ႁဝ်းၵူဝ်းၵႂၢႆႇၽြႃးတႄႉၼႆ မၢင်ၸႃႉသပ်းၽိတ်းလူး။ ပေႃးၵဝ်ဢဝ်ၽြႃးဝႆႉၼိူဝ်ၶိင်ႇၽြႃး လႆႈဝႆႈလႆႈသႃ ပေႃးၵဝ်ၵူဝ်းၵႂၢႆႇတြႃးတႄႉ ၵူဝ်းၵႂၢႆႇၽြႃးတႄႉၼႆၼၼ်ႉၼႃႇ တြႃးၵေႃႈဢမ်ႇလူဝ်ႇထွမ်ႇ သင်ႇၶႃႇၵေႃႈဢမ်ႇလူဝ်ႇဝႆႈ ဢမ်ႇလူဝ်ႇၵူဝ်းၵႂၢႆႇၼႆ ၼႆဝႃႈ မၼ်းမႃးတဵမ်ထူၼ်ႈပုၼ်ႈတႃႇပုၵ်ႉၵူဝ်ႇၵူၼ်းၼႆႉ။ လႄႈၵေႃႈ ႁဝ်းၶဝ်ၸဵၼ်းၸႃးတူၺ်းလႃႈ ၵူဝ်းၵႂၢႆႇတႄႉ မၼ်းဝႃႈၵူဝ်းၵႂၢႆႇၽြႃးဝႃႈ ၵူၼ်းၼိူဝ်ၶိင်ႇၽြႃး မီးၽြႃးၵေႃႈယဝ်ႉၼၼ်ႉလႄႈ မၢင်ပွၵ်ႈၵေႃႈဝႆႈ မၢင်ပွၵ်ႈၵေႃႈဢမ်ႇဝႆႈၼၼ်ႉၼႃႇ။ ၵူၺ်းၼႃႇ တြႃးမၼ်းသမ်ႉထွမ်ႇၼႆႉ ဢမ်ႇၸႂ်သႂ်ႇ၊ သင်ႇၶႃႇမၼ်းၼႃႇ ဢမ်ႇၸႂ်သႂ်ႇ၊ ၼႆႉမႃးတဵမ်ထူၼ်ႈဝႃႈၼႆ။ ဢမ်ႇမီးဢၼ်ၶျွတ်ႈမၼ်းဝႃႈ၊ ဢမ်ႇမီးဢၼ်ၶျွတ်ႈမၼ်း။ ပေႃးၵူဝ်းၵႂၢႆႇတြႃးလူး ပေႃးၼႆ ပေႃးၵူဝ်းၵႂၢႆႇတြႃးၼႆ တြႃးၶဝ်ႈၸႂ်ဢဝ် ပေႃးၼႆ ဢေႃႈ တြႃးၼႆႉပဵၼ်ၽြႃးပဵၼ်ၸဝ်ႈႁေႃးလူး ဢၼ်ၼႆႉ တီႈၽြႃးၵေႃႈ မၼ်းၵိၼ်ယူႇ ယူႇသေၵူဝ်းၵႂၢႆႇမႃး။ သင်ႇၶႃႇၼၼ်ႉၵေႃႈ ပဵၼ်တပႄးၽြႃးပဵၼ်ၸဝ်ႈ ဢၼ်သိုပ်ႇသႃႇသၼႃႇ သိုပ်ႇဢဝ်ၼပ်ႉထမ်းၵႂၢမ်းသွၼ်မႃးလူး ၼင်ႇမၼ်းတေဢမ်ႇဝူင်ႈမႃးၼႆ တီႈသင်ႇၶႃႇၵေႃႈ မၼ်းတေၵူဝ်းၵႂၢႆႇမႃးဝႃႈ။ ၵေႃႈၼၼ်ႉ ၸဝ်ႈၵၢင်ၼႆႉမႅၼ်ႈလႄႈ ၼေႃႈ တၢင်းသၢႆႉၵေႃႈၵႂႃႇ တၢင်းၶႂႃၵေႃႈၵႂႃႇၼၼ်ႉၼႃႇ တၢင်းၼႃႈၵေႃႈလႆႈ တၢင်းလင်ၵေႃႈလႆႈ ပေႃးဢဝ်ၵၢင်မၼ်းၸိူင်ႉၼၼ် ဢဝ်တြႃး တူၺ်းလူး တြႃးၼႆႉ ဢယေးယႂ်ႇၵေႃႈ တၵႃႇၶဝ်ဝႃႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းပေႃးလႆႈႁဵတ်းပွႆးတင်ႈထွမ်ႇတြႃး ၵူးတြႃး လူႇတြႃး ပၼ်ႁႅင်းတြႃးၼႆႉၼႃႇ။ လိူဝ်သေတြႃးၵႂႃႇၼႆႉ မၼ်းမႃးၸၢင်ႈဢႃးၵူဝ်းႁၢင်ႈဝႃႈ သတ်ႉတဝႃႇႁဝ်းၼႃႇ။ ၽြႃးပဵၼ်ၸဝ်ႈ တႅၵ်ႈတူၼ်ႈၼူဝ်းသေႃး ပၼ်ႁႅင်းဝႆႉၵေႃႈ ၶိုဝ်းၵူဝ်းၵႂၢႆႇတြႃး ၶိုဝ်းပိုင်ႈဢိင်တြႃးၵူၺ်းၶဝ်ယဝ်ႉဝႃႈ။ လိူဝ်သေတြႃးၵႂႃႇ ယႃႇပေပိုင်ႈဢိင်ဢႃးၵူဝ်းသင်ဝႃႈၼႃႇ။ မၢင်ၵေႃႉၼႆႉ မၼ်းသမ်ႉၶႂ်ႈထွမ်ႇတြႃး ၶႂ်ႈဢဝ်ၸွမ်းတြႃးလႄႈ ပႂ်ႉဢႃးၵူဝ်းတၢင်ႇမဵဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၵူဝ်ပဵၼ်ၼၼ်ၼႆႉ ပေႃးပၼ်သတိယူႇၸိူင်ႉၼႆၼၼ်ႉၼႃႇ။ တြႃးတႄႉ ဢမ်ႇထွမ်ႇ။ ပေႃးၵဝ်လႆႈၵူဝ်းၵႂၢႆႇသင်ႇၶႃႇၵေႃႈ ပေႃးၼႆ မၼ်းၵေႃႈ ၵီႈဝၼ်းၼႆႉၼႃႇ။ ပေႃးၵဝ်လႆႈၵူဝ်းၵႂၢႆႇသင်ႇၶႃႇၵေႃႈ ပေႃးႁဝ်းလႆႈဝႆႈလႆႈသႃ တၢၼ်ႇတၢၼ်ႇယၢင်ႇယၢင်ႇ လႆႈလူႇလႆႈတၢၼ်း တၢၼ်ႇတၢၼ်ႇယၢင်ႇယၢင်ႇၵေႃႈ ပေႃးၼႆ တြႃးသမ်ႉဢမ်ႇထွမ်ႇ။ ပေႃးၼႆၵေႃႈ မႃးထိုင်တီႈၵဝ်ဝႃႈၼႆၵေႃႈ တြႃးမၼ်းဢမ်ႇထွမ်ႇလူး။ မၼ်းၼႆႉ ၵျၢင်ႉၸွမ်းၵမ်ၸွမ်းဢဝ်ၸွမ်းလႆႈ ယူႇလၢႆဝႃႈ တြႃးၼႆႉ ယူႇၵၢင်မၼ်းသေလႄႈ ပေႃးဝႃႈ ၵူဝ်းၵႂၢႆႇတြႃးလႆႈ ယုမ်ႇယမ်တြႃးလႆႈ ပိုင်ႈဢိင်တြႃးလႆႈ ပေႃးၼႆၸိုင်ဝႃႈ မၼ်းတေယုမ်ႇယမ်ပႃးၽြႃးလႆႈ ပႃးသင်ႇၶႃႇလႆႈလႄႈ ဢၵျူဝ်းတဵမ်ထူၼ်ႈယဝ်ႉၼႆဝႃႈ ၽြႃးပဵၼ်ၸဝ်ႈဝႃႈၼႃႇ။ ပေႃးၼႆ ၶႂ်ႈႁႂ်ႈတၵႃႇၶဝ် ဢၵျူဝ်းလႆႈတဵမ်ထူၼ်ႈၼႆ ၸင်ႇလႆႈႁေႃးၼႄၼႆၼေႃႈ။ ပွင်ႇၸႅင်ႈလႅင်းၸႂ်ၵၼ်ၼႃႇ။ ပဵၼ်ၸိူင်ႉၼၼ်တႄႉ ဢမ်ႇၸႂ်ႈၼႄၼေႃႈ ပေႃးၼႆၵႃႈၼေႃႈ။ ထွၵ်ႈၶႃႈမဵင်းၵႃႈၼႆႉ တၢင်းၵူဝ်ငဝ်လပ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ မၢင်ၵေႃႉၼႆႉ ၵႆႉမီးလူး ၵဝ်ၵူဝ်းၵႂၢႆႇၽြႃးဝႆႉၼႆဝႃႈ ဢမ်ႇၸႂ်ႈၼႄ ၶိင်ႇၽြႃးတႄႉ မီးၽြႃးဢိူဝ်ႈ။ မၼ်းဢမ်ႇၼပ်ႉယမ်ၵႃႈႁိုဝ် ပေႃးၵႃႈၼၼ်ႉလူးတႄႉၼေႃႈ။ တီႈၽြႃးၼၼ်ႉ မၢင်ပွၵ်ႈၵေႃႈဝႆႈ မၢင်ပွၵ်ႈၵေႃႈဢမ်ႇဝႆႈ ၵႃႈၼၼ်ႉတႄႉ ပေႃးဝႃႈမၼ်းထွမ်ႇတြႃး မၼ်းၵူဝ်းၵႂၢႆႇသင်ႇၶႃႇပႃး ပေႃးၼႆ မၢင်ၵေႃႉ ၵူဝ်းၵႂၢႆႇသင်ႇၶႃႇ ပေႃးၺႃးသင်ႇၶႃႇတႄႉ မေႃဝႆႈမေႃတၵ်ႉ ပေႃးတၼ်းလူႇၵေႃႈ မေႃလူႇဢီးဢွတ်းဢွတ်း။ ၵူၺ်းၼႃႇ တြႃးသမ်ႉထွမ်ႇဢေႃႈ ပေႃးမေႃၸွမ်းပေႃးၼႆ မၼ်းၵေႃႈမႃးတဵမ်ထူၼ်ႈၵႂႃႇ ဢၵျူဝ်းမၼ်းၼၼ်ႉ။ ပေႃးဝႃႈၼႆ ၽြႃးပဵၼ်ၸဝ်ႈ ယိူင်းဢၢၼ်းလႆႈ ႁိုဝ်ပေႃးတဵမ် ပေႃးထူၼ်ႈၵမ်းလဵဝ် ပေႃးပျေႉၸုင်ႇၵမ်းလဵဝ်ၼၼ်ႉၼႃႇ ၶိုဝ်းၵူဝ်းၵႂၢႆႇတြႃးဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ဢၼ်ၽြႃးၼပ်ႉယမ် မီးၼမ်ၼင်ႇပိူၼ်ႈ ၵႅၼ်ႇၸဝ်ႈမျၢတ်ႈပုတ်ႉထ ၶိုၼ်းၼပ်ႉယမ်ထမ်ႇမ ၸိူင်ႉၸဝ်ႈၵႆႉဝႃႈၼႃႇ။ ၼႂ်းလေႃးၵ 31 ၶွင်ၼႆႉ ဢၼ်ၽြႃးပဵၼ်ၸဝ်ႈၼပ်ႉယမ်ယူႇ သေလႆႈလႆႈမီးတြႃးၵူၺ်းဝႃႈ။ လိူဝ်ၼၼ်ႉ ၽြႃးပဵၼ်ၸဝ်ႈၼပ်ႉယမ်သင်ထႅင်ႈဢႃႈ။ ဢၼ်မျၢတ်ႈလိူဝ်မၼ်းၸဝ်ႈမီး ဢၼ်ၵျႃႉလိူဝ်မၼ်းၸဝ်ႈမီး ၼႃႇ မၼ်းၸဝ်ႈၼပ်ႉယမ်တြႃးၵူၺ်းဝႃႈ။ တြႃးၼႆႉ မၼ်းလီလိူဝ်ပိူၼ်ႈ မျၢတ်ႈလိူဝ်ပိူၼ်ႈ။ ၶုၼ်သၵျႃႇဝတေးၶဝ် တႃႇတေပဵၼ်ၶုၼ်သၵျႃႇဝတေးၼၼ်ႉ တေလႆႈပွၵ်ႈမႃးဢဝ်ၸွမ်းၼင်ႇၼႆ တေလႆႈၼပ်ႉယမ်တြႃးၵူၺ်းၶဝ်ဝႃႈ။ ၼပ်ႉယမ်တြႃးလႄႈ ပဵၼ်ၶုၼ်သၵျႃႇဝတေးမႃးၼႆဝႃႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈၵေႃႈ ဢဝ်ဝႆႉပဵၼ်ယႂ်ႇ၊ ၶုၼ်သၵျႃႇဝတေးၵေႃႈ ဢဝ်တြႃးဝႆႉပဵၼ်ယႂ်ႇ ၸိူင်ႉၼၼ်။ ႁဝ်းပဵၼ်ၵူၼ်းတႃႇမိၺႃႉဝၢၼ်ႇ ႁဝ်းၽုင်းဢေႇၵႃႇမိ ၸိူင်ႉၼႆ ယင်းဢမ်ႇႁူႉၸၵ်းတြႃး ဢမ်ႇၵူဝ်ယမ်တြႃး ဢမ်ႇယူႇသေတြႃး ဢမ်ႇႁၵ်ႉၶူမ်ၸူမ်းပႅင်းတြႃး ဢမ်ႇဢဝ်တြႃးပဵၼ်ယႂ်ႇ ပေႃးၼႆ မၼ်းတေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ ၼႆလႄႈ ယူႇလၢႆဢွၼ်တၵႃႇၶဝ် ပၼ်ႁႅင်းတြႃးၼႆယဝ်ႉ ၼပ်ႉယမ်တြႃးၼႆယဝ်ႉ ပူႇၸေႃႇတြႃးၼႆယဝ်ႉ ၼႆၶိုဝ်း ပွင်ႇသႅင်လႅင်းၸႂ်ၵၼ်ၼႆ။